သုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 19 လိူၼ်ဢေႇပရႄႇ ပီၶရိတ်ႉ 2025 ပီတႆး 2119 ၼီႈ လိူၼ် 5 လွင်ႈ 7 ၶမ်ႈ ဝၼ်းသဝ် ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ သိုၵ်းၵူဝ်းၵၢင်ႉ ႁွင်ႉဢဝ်ႁၢႆးသိုၵ်း ထွၼ်ဢွၵ်ႇဝဵင်းလႃႈသဵဝ်ႈ ၵႂႃႇတၢင်းလၢဝ်ႉၵၢႆး။ သိုၵ်းမၢၼ်ႈ ထႅမ်ႁႅင်းသိုၵ်း ၶဝ်ႈဝဵင်းယႂႃႇငၢၼ်ႇ ႁၢမ်ႈၵူၼ်းမိူင်းၸႂ်ႉၾူၼ်း။ ၸၢင်ႉတူဝ်ၼိုင်ႈ ႁဵတ်းႁၢႆႉယႃႉၵဝ်း ၼႂ်းဝၢၼ်ႈတီႈပူႇတႂ်း ၵူၼ်းမိူင်းတၢႆသီႇၵေႃႉ။ ပၢင်တိုၵ်းသိုၵ်းမၢၼ်ႈ တင်းယၢင်းၽိူၵ်ႇပဵၼ်ႁႅင်း ၵူၼ်းမိူင်းပၢၵ်ႇပၢႆ ပၢႆႈၶဝ်ႈၾင်ႇထႆး။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ဢၼ်ၽူႈတႅမ်ႈလိၵ်ႈႁိုၼ်းၵႃႇယၢင်း ဢုပ်ႇလၢတ်ႈထတ်းသၢင်ဝႆႉလွင်ႈ ၸိုဝ်ႈဝႃႈ ၸုမ်းလုၵ်ႉၽိုၼ်ႉ ၽိူဝ်ႇတေသၢင်ႈႁႅင်းတိုၵ်း သမ်ႉၵုမ်ႇၽိုၵ်းပဵၼ်ၶုၼ်ငမ်းမိူင်း ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယႄးႁွမ်ႁိူင်း တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ သိုၵ်းၵူဝ်းၵၢင်ႉ MNDAA ႁွင်ႉဢဝ်ႁၢႆးသိုၵ်း သိုၵ်းမၢၼ်ႈ ၸိူဝ်းၺႃးတီႉၺွပ်း မိူဝ်ႈၽႅၼ်ယၢၼ်သိုၵ်း 1027 ၼၼ်ႉသေ ၺႃးတူၵ်းၶွၵ်ႈဝႆႉ တီႈဝဵင်းလႃႈသဵဝ်ႈၼၼ်ႉ ၶၢႆႉၵႂႃႇတၢင်းဝဵင်းလၢဝ်ႉၵၢႆး ၸိုင်ႈတႆးပွတ်းႁွင်ႇ။ သိုၵ်းၵူဝ်းၵၢင်ႉၼႆႉ တႄႇထွႆဢွၵ်ႇၶိုၼ်းဝဵင်းလႃႈသဵဝ်ႈ မိူဝ်ႈႁၢင်လိူၼ်မၢတ်ႉၶျ် ပူၼ်ႉမႃးၼၼ်ႉသေ ယၢမ်းလဵဝ်သမ်ႉ တေႃႉဢဝ်ႁၢႆးသိုၵ်း ၸိူဝ်းၺႃးတီႉၺွပ်းဝႆႉ ၼႂ်းၶွၵ်ႈလူင်ဝဵင်းလႃႈသဵဝ်ႈၼၼ်ႉ လတ်းဝဵင်းသႅၼ်ဝီ ၵႂႃႇတၢင်းဝဵင်းလၢဝ်ႉၵၢႆးထႅင်ႈၼႆ ၸၢႆးၼုမ်ႇၵူၼ်းမိူင်းသႅၼ်ဝီ ၵေႃႉႁၼ်ၵႃႈသိုၵ်းၵူဝ်းၵၢင်ႉလတ်းၵႂႃႇၼၼ်ႉ လၢတ်ႈၼႄဝႆႉၼင်ႇၼႆ။ ၽွင်းသိုၵ်းၵူဝ်းၵၢင်ႉ တေႃႉၵူၼ်းသိုၵ်း ဢိၵ်ႇပႃးၶိူင်ႈၵွင်ႈၵၢင်ႇ လႄႈ ႁၢႆးသိုၵ်းၵမ်ႈၽွင်ႈ ထွႆဢွၵ်ႇဝဵင်းလႃႈသဵဝ်ႈၶိုၼ်း ၼႂ်းဝၼ်းထီႉ 16 ၼၼ်ႉ သိုၵ်းမၢၼ်ႈၸႂ်ႉၶိူင်ႈမိၼ်ႁႄႇလီႇၶွပ်ႉတႃႇ သၢမ်လမ်း မိၼ်ပၼ်ႇၵႂႃႇတၢင်းဝဵင်းလႃႈသဵဝ်ႈ သႅၼ်ဝီ ၵူတ်ႉၶၢႆ တင်းမူႇၸေႊ။ မိူဝ်ႈၽႅၼ်ယၢၼ်သိုၵ်း 1027 ပွၵ်ႈၵမ်းသွင် ပၢင်တိုၵ်းတီႈဝဵင်းလႃႈသဵဝ်ႈၼၼ်ႉ ၾၢႆႇသိုၵ်းၵူဝ်းၵၢင်ႉ တီႉၺွပ်းလႆႈပႃး ၸွမ်သိုၵ်းသူဝ်းတိၼ်ႇ ၽူႈၵွၼ်းတိူင်းသိုၵ်း ငဝ်ႈငုၼ်းၸိုင်ႈႁွင်ႇဝၼ်းဢွၵ်ႇ ယမခ လႃႈသဵဝ်ႈ၊ ၸဝ်ႈသိုၵ်းလူင် မဵဝ်းမိၼ်းထူၺ်း ငဝ်ႈငုၼ်းၵုမ်းၵမ်ၽႅၼ်ယၢၼ်သိုၵ်းမၢႆ 1၊ ၸဝ်ႈသိုၵ်းလူင် တၼ်းထိၼ်ႇသူဝ်း ၸွမ်ၸိၵ်းၽူႈၵွၼ်းတိူင်းသိုၵ်း ယမခ လႃႈသဵဝ်ႈ လႄႈ ႁၢႆးသိုၵ်းထႅင်ႈတင်းၼမ်။ ဝၢႆးလင်ၼႆႉ သိုၵ်းၵူဝ်းၵၢင်ႉ ပွႆႇပၼ်ၶိုၼ်းႁၢႆးသိုၵ်းၵမ်ႈၼမ်လၢႆပွၵ်ႈယဝ်ႉသေတႃႉ ႁၢႆးသိုၵ်းၸိူဝ်းပဵၼ်ၽူႈမီးၸၼ်ႉထိုင် ၽူႈၵွၼ်းတိူင်းသိုၵ်း ၸိူဝ်းၼၼ်ႉတႄႉၵေႃႈ ယင်းပႆႇပွႆႇပၼ်ၶိုၼ်း။ သိုၵ်းမၢၼ်ႈထႅမ်ႁႅင်းသိုၵ်း ၶဝ်ႈၵႂႃႇတၢင်းဝၢၼ်ႈဢိူင်ႇ ၼႂ်းၸႄႈဝဵင်းယႂႃႇငၢၼ်ႇ ၸိုင်ႈတႆးပွတ်းၸၢၼ်း ႁၢမ်ႈၵူၼ်းမိူင်းပိုၼ်ႉတီႈ ၸႂ်ႉၾူၼ်းမိုဝ်းထိုဝ်ပႃး ဝႃႈၼႆ။ တႄႇဝၼ်းထီႉ 15 လိူၼ်ဢေႇပရႄႇမႃး သိုၵ်းမၢၼ်ႈဢဝ်ဢဵၼ်ႁႅင်းသိုၵ်းပၢၵ်ႇပၢႆ ထူဝ်းသိုၵ်းၶဝ်ႈၼႂ်းဝၢၼ်ႈလိၼ်းဝႄး ၸွၵ်ႉတေႃး တၽၢၼ်းပဵၼ်ႇ ပႄႇၵိၼ်း ၸိူဝ်းၼႆႉ။ ၽွင်းသၢႆသိုၵ်းမၢၼ်ႈၶဝ်ႈဝၢၼ်ႈမႃးၼၼ်ႉ တတ်းပႅတ်ႈလႅင်းၾူၼ်း လႅင်းဢိၼ်ႇထႃႇၼႅတ်ႉ ႁၢမ်ႈၵူၼ်းမိူင်းၸႂ်ႉၾူၼ်း။ လူတ်ႉၵႃးဢၼ်ၶဝ်ၶီႇမႃးၼၼ်ႉၵေႃႈ မႃးပႅတ်ႈဝႆႉၸွမ်းဝၢၼ်ႈသေ တူဝ်ၶဝ်တႄႉ လူင်းလူတ်ႉပႆၶဝ်ႈဝၢၼ်ႈၵႂႃႇ လတ်းဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈၼႆ ၼၢင်းယိင်းၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ လိူဝ်ၼၼ်ႉ ၼႂ်းဝၼ်းထီႉ 12 လိူၼ်ဢေႇပရႄႇ ယၢမ်းၵၢင်ၼႂ်ၸဝ်ႉ 1 မူင်း ၵူၼ်းဢမ်ႇႁူႉၾၢႆႇ ၶႃႈႁႅမ်ၵူၼ်းပိုၼ်ႉတီႈဝၢၼ်ႈတၽၢၼ်းပဵၼ်ႇ တၢႆသီႇၵေႃႉ။ ၼႂ်းၼၼ်ႉ ပႃးလုၵ်ႈဢွၼ်ႇႁဵၼ်းလိၵ်ႈၸၼ်ႉ 8 ၵေႃႉၼိုင်ႈ။ ၸိူဝ်းၶဝ်ပဵၼ်လုၵ်ႈၸုမ်းပျူႇသေႃးထီး ဢၼ်ပဵၼ်ၶွၼ်ႉတဝ်ႈသိုၵ်းမၢၼ်ႈ။ ဝၢႆးလင်ၼၼ်ႉ သိုၵ်းမၢၼ်ႈၵႆႉထႅမ်ႁႅင်းသိုၵ်းၶဝ်ႈဝၢၼ်ႈ ဝႃႈၼႆ။ ဝဵင်းယႂႃႇငၢၼ်ႇၼႆႉ ၵူႈပွၵ်ႈပဵၼ်ဝဵင်းဢၼ်ဢမ်ႇမီးၸုမ်းလုၵ်ႉၽိုၼ်ႉ ပဵၼ်ဝဵင်းဢၼ်မီးတၢင်းႁၢင်ႈလီလႄႈ ၵတ်းယဵၼ်ဝဵင်းၼိုင်ႈ။ ၵွပ်ႈၼႆလႄႈ သိုၵ်းမၢၼ်ႈၵေႃႈ ဢမ်ႇမႃးပၵ်းတပ်ႉယူႇသဝ်း။ ၵူၺ်းၵႃႈ ၸူဝ်ႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ ၵူၼ်းပိုၼ်ႉတီႈၶဝ်ႈထိူၼ်ႇယိပ်းၵွင်ႈ ယိုဝ်းသိုၵ်းမၢၼ်ႈလႄႈ ယၢမ်းလဵဝ် သိုၵ်းမၢၼ်ႈပလိၵ်ႈမၢၼ်ႈ ဢမ်ႇပၵ်းတပ်ႉသေတႃႉ မိူဝ်းတင်ႈၵဵတ်ႉလၢၼ်ႇသေ ပႂ်ႉၵူတ်ႇထတ်းၵူၼ်းၵႂႃႇမႃးႁၢဝ်ႈႁႅင်း။ ၼႂ်းဝၼ်းထီႉ 18 လိူၼ်ထူၼ်ႈ 4 ယၢမ်းၵၢင်ၼႂ် သိုၵ်းၵူဝ်းၵၢင်ႉ MNDAA ဢဝ်ၵႃးသိုၵ်း 10 လမ်းပၢႆ လုၵ်ႉတီႈဝဵင်းလႃႈသဵဝ်ႈ ၵႂႃႇႁပ်ႉၵူၼ်းၼင်ႈလုမ်း ၾၢႆႇလူင်ပွင်ၸိုင်ႈမၢၼ်ႈ တီႈဝဵင်းမိူင်းယႆ တႃႇမႃးၼင်ႈလုမ်းၶိုၼ်း တီႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ။ ၽွင်းမိူဝ်ႈသိုၵ်းၵူဝ်းၵၢင်ႉ ဢဝ်ၵႃးၵႂႃႇႁပ်ႉၵူၼ်းၼင်ႈလုမ်း တီႈဝဵင်းမိူင်းယႆၼၼ်ႉ ယူႇတီႈသိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ သင်ႇပိၵ်ႉဢိုတ်းဝႆႉသဵၼ်ႈတၢင်းၸူဝ်ႈၶၢဝ်း ႁဵတ်းႁႂ်ႈၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇလွင်ႈၵႂႃႇမႃး။ ထိုင်ယၢမ်းၵၢင်ဝၼ်း မွၵ်ႈ 11 မူင်းၼႆႉ ၸင်ႇပိုတ်ႇပၼ်သဵၼ်ႈတၢင်းၵႂႃႇမႃးၶိုၼ်း။ သၢႆသဵၼ်ႈတၢင်းဢၼ်သိုၵ်းၵူဝ်းၵၢင်ႉၵႂႃႇႁပ်ႉၵူၼ်းၼင်ႈလုမ်း တီႈဝဵင်းမိူင်းယႆၼၼ်ႉ ပဵၼ်သဵၼ်ႈတၢင်းလူင် မိူင်းယႆ လႃႈသဵဝ်ႈ။ မိူင်းယႆတင်းလႃႈသဵဝ်ႈၼႆႉ ယၢၼ်ၵႆၵၼ် 56 လၵ်း။ ယၢမ်းလဵဝ် ဢၼ်သိုၵ်းၵူဝ်းၵၢင်ႉထွႆဢွၵ်ႇ ၼႂ်းၸႄႈဝဵင်းမိူင်းယႆၼႆႉ မီးဝႆႉၵမ်ႈၽွင်ႈၵူၺ်း တီႈပဵၼ်တင်းဝၢၼ်ႈၼွင်မူဝ်း ဝၢၼ်ႈပၢင်ၵူဝ်း လႄႈ ဝၢၼ်ႈလူင် ၸဵမ်ၸိူဝ်းၼၼ်ႉ။ လိူဝ်သေၼၼ်ႉ ဢၼ်ပႆႇထွႆၼႆႉၵေႃႈ ယင်းတိုၵ်ႉမီးထႅင်ႈ။ မိူဝ်ႈလဵဝ် ၼႂ်းၸႄႈဝဵင်းမိူင်းယႆၼႆႉ မီးဝႆႉသိုၵ်းတႆး SSPP သိုၵ်းၵူဝ်းၵၢင်ႉ MNDAA သိုၵ်းဝႃႉ UWSA လႄႈ သိုၵ်းမၢၼ်ႈ ၸိူဝ်းၼႆႉ တူင်ႉၼိုင်ဝႆႉ။ မိူဝ်ႈဝၼ်းထီႉ 16 လိူၼ်ဢေႇပရႄႇၼၼ်ႉ ၼၢင်းယိင်းၵေႃႉၼိုင်ႈ ၵူၼ်းဝၢၼ်ႈမူႇလႃႇတီႇ ၸႄႈဝဵင်းပူႇတႂ်း ပူႇတႃႇဢူဝ်ႇ မိူင်းၶၢင် ၺႃးၸၢင်ႉတူဝ်ၼိုင်ႈ ယဵပ်ႇတၢႆ ၽွင်းၵႂႃႇႁႃတွင်။ ၸၢင်ႉတူဝ်ၼၼ်ႉ ၶဝ်ႈသွၵ်ႈတဝ်ယႃႉၵဝ်း ၼႂ်းဝၢၼ်ႈထႅင်ႈလႄႈ ႁဵတ်းႁႂ်ႈၵူၼ်းဝၢၼ်ႈ လႆႈလူႉတၢႆၵႂႃႇသီႇၵေႃႉ ပဵၼ်ထဝ်ႈယိင်း ဢႃႇယု 80 ပၢႆ သၢမ်ၵေႃႉ လႄႈ ဢႃႇယု 30 ပၢႆ ၵေႃႉၼိုင်ႈ။ ၵူၼ်းဝၢၼ်ႈမူႇလႃႇတီႇၵေႃႉၼိုင်ႈလၢတ်ႈဝႃႈ ဢၼ်ၺႃးၸၢင်ႉယဵပ်ႇသေလူႉတၢႆၵႂႃႇၼႆႉ မီးသၢမ်ၵေႃႉ၊ ထႅင်ႈၵေႃႉၼိုင်ႈသမ်ႉ ယွၼ်ႉတူၵ်းၸႂ်ၵူဝ်ႁႅင်းသေလူႉတၢႆ။ ၸၢင်ႉၼၼ်ႉမီးၸဝ်ႈၶွင်ယူႇ ယၢမ်းလဵဝ်တုၵ်းယွၼ်းဝႆႉ ႁႂ်ႈၶႃႈႁႅမ်ၸၢင်ႉၼၼ်ႉတၢႆဝႃႈၼႆသေတႃႉ ပႆႇႁၼ်တုမ်ႉတွပ်ႇသင်ၶိုၼ်း။ ၸၢင်ႉတူဝ်ၼၼ်ႉၵေႃႈ တိုၵ်ႉလွတ်ႈဝႆႉယူႇဝႃႈၼႆ။ တူဝ်တၢႆၼၢင်းယိင်းၵေႃႉၺႃးၸၢင်ႉယဵပ်ႇဢွၼ်ၼၢင်းသုတ်းၼၼ်ႉ တိုၵ်ႉၵဵပ်းလႆႈ ၶႃသွင်ၶွၼ်လႄႈ ႁူဝ်မႃႇၼိုင်ႈၽၢႆႇၵူၺ်း။ ယွၼ်ႉၸၢင်ႉၶဝ်ႈသွၵ်ႈတဝ်ယႃႉၵဝ်းၼႂ်းမူႇဝၢၼ်ႈလႄႈ ၵူၼ်းဝၢၼ်ႈဢွၼ်ၵၼ်ပၢႆႈၵႂႃႇယူႇသဝ်း ၼႂ်းႁိူၼ်းယႂ်ႇႁိူၼ်းလူင်လႄႈ ၼႂ်းၵျွင်းၽြႃးၸိူဝ်းၼႆႉ။ တီႈၼႂ်းၸႄႈတွၼ်ႈပူႇတႂ်းပူႇတႃႇဢူဝ်ႇၼႆႉ ၵူၼ်းပိုၼ်ႉတီႈၺႃးၸၢင်ႉၸိူဝ်းမီးၸဝ်ႈၶွင် ႁဵတ်းႁၢႆႉၶႃႈႁႅမ်တၢႆသေဢမ်ႇၵႃး ၸွမ်းသဵၼ်ႈတၢင်းလူင်ပူႇတႃႇဢူဝ်ႇ ၸဵၼ်ႈၼႃး လႄႈ သူၺ်ႇမေႃႇၸိူဝ်းၼႆႉၵေႃႈ ၺႃးၸၢင်ႉထိူၼ်ႇသွၵ်ႈတဝ်ယႃႉၵဝ်းတႃႇသေႇ။ မိူဝ်ႈလိူၼ်ပူၼ်ႉဝၼ်းထီႉ 12 လိူၼ်မၢတ်ႉၶျ်ၼၼ်ႉၵေႃႈ ၸၢင်ႉတူဝ်ၼိုင်ႈယႃႉၵဝ်းၼႂ်းဝၢၼ်ႈသေ ယဵပ်ႇၵူၼ်းၸၢႆးတၢႆသၢမ်ၵေႃႉ ပဵၼ်ၵူၼ်းၼႂ်းၸႄႈဝဵင်းတၼၢႆး မိူင်းၶၢင်။ ၼႂ်းဝၼ်းထီႉ 18 လိူၼ်ဢေႇပရႄႇ ယၢမ်းၵၢင်ၼႂ် ၸွမ်ၽွင်းလူင်မိူင်းမလေးသျႃး ႁူဝ်ပဝ်ႈၸုမ်းဢႃႇသီႇယၼ်ႇ လႄႈတင်း မၢၼ်းဝိၼ်းၶၢႆႇတၼ်း ၸွမ်ၽွင်းလူင်မိူင်းႁူမ်ႈတုမ် လူင်ပွင်ၸိုင်ႈၽွင်းမိူင်းၸိူဝ်ႉၸၢတ်ႈ NUG ဢုပ်ႇဢူဝ်းၵၼ်တီႈၼိူဝ်ဢွၼ်ႊလၢႆႊဝႃႈၼႆ။ တီႈၼႂ်းပၢင်ဢုပ်ႇၵုမ်ၵၼ်ၼၼ်ႉ ဢုပ်ႇၵၼ်ၵႂႃႇလွင်ႈတႃႇတေတိူဝ်းယုၵ်ႉမုၼ်း ၵၢၼ်ၵပ်းသိုပ်ႇၵၼ်တင်းႁူဝ်ပဝ်ႈၸုမ်းဢႃႇသီႇယၼ်ႇ လႄႈ ၸိူဝ်ႉမိူင်းၸိူဝ်းပဵၼ်ၽူႈၶဝ်ႈၸုမ်းဢႃႇသီႇယၼ်ႇ ၼင်ႇႁိုဝ်လွင်ႈလီၸွႆႈထႅမ်ၵူၼ်းၼင်ႇၵၼ် တေထိုင်တီႈၼႂ်းမိုဝ်းၵူၼ်းမိူင်းၸိူဝ်းထူပ်းၽေးၸိူဝ်းၼၼ်ႉဝႃႈၼႆ။ ၸွမ်ၽွင်းလူင်မိူင်းမလေးသျႃးၼႆႉ ႁွတ်ႈၽႅဝ်ဝႆႉတီႈဝဵင်းၵုင်းထဵပ်ႈ မိူင်းထႆး။ မိူဝ်ႈဝၼ်းထီႉ 17 ပူၼ်ႉမႃးၼႆႉၵေႃႈ ႁူပ်ႉဢုပ်ႇၵၼ်တင်းၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၵဵဝ်ႇၵပ်းလူၺ်ႈၵၢၼ်ၸွႆႈထႅမ်ၵူၼ်းမိူင်းမၢၼ်ႈလႄႈ ၼင်ႇႁိုဝ်ငဝ်းလၢႆးမိူင်းမၢၼ်ႈတေမိူၼ်ၵဝ်ႇၶိုၼ်းဝႃႈၼႆ။ ဝၼ်းထီႉ 18 လိူၼ်ဢေႇပရႄႇ ယၢမ်းၵၢင်ၶမ်ႈ မွၵ်ႈ 10 မူင်း မၢၵ်ႇတႅၵ်ႇတီႈႁူင်းပလိၵ်ႈ ၸႄႈဝဵင်းၵမႃႇယုတ်ႉ တိူင်းတႃႈၵုင်ႈ ပလိၵ်ႈသိုၵ်းမၢၼ်ႈ မၢတ်ႇၸဵပ်းဢမ်ႇယွမ်းသွင်ၵေႃႉ လႆႈႁၢမ်သူင်ႇႁူင်းယႃဝႆႉ။ မၢၵ်ႇတႅၵ်ႇသွင်ၵမ်း ႁိမ်းႁူဝ်ႉႁူင်းပလိၵ်ႈလႄႈ တၢင်းၶဝ်ႈဢွၵ်ႇႁူင်းပလိၵ်ႈ ၸႄႈဝဵင်းၵမႃႇယုတ်ႉ။ မႅၼ်ႈမိူဝ်ႈပလိၵ်ႈမၢၼ်ႈသိုၵ်းမၢၼ်ႈ ၶွၼ်ႈၵၼ်တႃႇတေဢွၵ်ႇၵူတ်ႇထတ်းသဵၼ်ႈမၢႆၶႅၵ်ႇ။ ဢၼ်မၢတ်ႇၸဵပ်းၼၼ်ႉ ပဵၼ်ပလိၵ်ႈမၢၼ်ႈၵေႃႉၼိုင်ႈလႄႈ သိုၵ်းမၢၼ်ႈၵေႃႉၼိုင်ႈ လႆႈႁၢမ်သူင်ႇဝႆႉတီႈႁူင်းယႃ။ ပဵၼ်ၼမ်ႉမိုဝ်းၽႂ်ၸုမ်းလႂ်ၼႆတႄႉ ဢမ်ႇလႆႈႁူႉၸွမ်း။ ဝၢႆးမၢၵ်ႇတႅၵ်ႇယဝ်ႉ ပလိၵ်ႈမၢၼ်ႈသိုၵ်းမၢၼ်ႈ ၼႅတ်ႈၵူတ်ႇထတ်းသွၵ်ႈႁႃၸွမ်းႁိမ်းႁွမ်းႁူင်းပလိၵ်ႈၼၼ်ႉ ႁၢဝ်ႈႁႅင်းဝႃႈၼႆ။ သိုၵ်းမၢၼ်ႈယိုတ်းမိူင်းတင်း တပ်ႉသိုၵ်းႁူမ်ႈႁွမ်းယၢင်းၽိူၵ်ႇ KNLA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ႁိမ်းဝဵင်းၵေႃႉၵရဵၵ်ႈ မိူင်းယၢင်းၽိူၵ်ႇ လႄႈ ၼိၼ်ထႆးယၢင်းၽိူၵ်ႇ။ ယွၼ်ႉပၢင်တိုၵ်းသေ ၼႂ်းဝၼ်းထီႉ 18 လိူၼ်ထူၼ်ႈ 4 ၼႆႉ ၵူၼ်းပိုၼ်ႉတီႈ 120 ပၢႆ ပၢႆႈၶဝ်ႈသွၵ်ႈယူႇၼႂ်းၾင်ႇလႅၼ်လိၼ်ထႆးဝႃႈၼႆ။ ၵူၼ်းပၢႆႈၽေးသိုၵ်းၸိူဝ်းၼၼ်ႉ ၵမ်ႈၼမ်ပဵၼ်ၵူၼ်းမိူင်းၼႂ်းၸႄႈတွၼ်ႈၽႃႇဢၼ်ႇ မိူင်းယၢင်းၽိူၵ်ႇ။ ၾၢႆႇသိုၵ်းမၢၼ်ႈ ၸႂ်ႉၶိူင်ႈမိၼ်တိုၵ်း ပွႆႇမၢၵ်ႇသႂ်ႇလႄႈ တႅၵ်ႇတိူဝ်ႉႁိူၼ်းယေးလူႉၵွႆၼမ် ၵူၼ်းပိုၼ်ႉတီႈဢွၼ်ၵၼ်လႆႈပၢႆႈၽေးသိုၵ်းၵႂႃႇတီႈလၢၼ်ႇလႅၼ်လိၼ်ၾင်ႇထႆး။ ယၢမ်းလဵဝ် ၾၢႆႇၸဝ်ႈၼႃႈတီႈထႆး လႆႈၸွႆႈထႅမ်ဝႆႉ တႃႇယူႇသဝ်းၵိၼ်ယႅမ်ႉ သင်ဝႃႈပၢင်တိုၵ်းယဵၼ် တေႁၢင်ႈႁႅၼ်းသူင်ပွၵ်ႈမႃးၶိုၼ်းဝႃႈၼႆ။ တႄႇဝၼ်းထီႉ 15 လိူၼ်ထူၼ်ႈ 4 သိုၵ်းမၢၼ်ႈတင်းသိုၵ်းယၢင်းၽိူၵ်ႇ KNLA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ႁိမ်းဝဵင်းၵေႃႉၵရဵၵ်ႈ။ ၽွင်းပၢင်တိုၵ်းၼႆႉ ၵူၼ်းမိူင်းၺႃးၸႃႉမၢၵ်ႇသေ လူႉတၢႆဢမ်ႇယွမ်း 20 ၵေႃႉ မၢတ်ႇၸဵပ်းထႅင်ႈမွၵ်ႈ 40 ႁိူၼ်းယေးလႄႈ ဝတ်ႉဝႃးၽႃသေၼႆႉၵေႃႈ လူႉၵွႆတင်းၼမ်။ ၸွမ်ၸိုင်ႈမိူင်းယူႇၶရဵၼ်း ဝလႃႇတီႇမီႇယႃႇ ၸႄႇလႅၼ်ႇသၵီး လၢတ်ႈဝႃႈ မိူင်းၶႄႇၵမ်ႉၸွႆႈၶိူင်ႈယိပ်းၵွင်ႈၵၢင်ႇပၼ်တီႈမိူင်းရတ်ႉသျႃးဝႃႈၼႆ။ မိူဝ်ႈဝၼ်းထီႉ 17 လိူၼ်ဢေႇပရႄႇၼၼ်ႉ ၸႄႇလႅၼ်ႇသၵီးလၢတ်ႈဝႃႈ လႆႈႁပ်ႉၶေႃႈမုၼ်းတီႈႁွင်ႈၵၢၼ်ၾၢႆႇႁူမ်ႇလူမ်ႈလႄႈတင်းၾၢႆႇၸွပ်ႇၶၢဝ်ႇ မိူင်းယူႇၶရဵၼ်းသူင်ႇမႃး ၵဵဝ်ႇလူၺ်ႈလွင်ႈမိူင်းၶႄႇသူင်ႇၶိူင်ႈယိပ်းၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း ပၼ်တီႈမိူင်းရတ်ႉသျႃး။ လွင်ႈၼႆႉ တူဝ်ႈတၼ်းဝႆႉတႃႇတေပိုၼ်ၽၢဝ်ႇဢွၵ်ႇၼႄ ၶေႃႈမုၼ်းႁူဝ်ယွႆႈယၢမ်းယူႇဝႃႈၼႆ။ မိူဝ်ႈပူၼ်ႉမႃးၼၼ်ႉၵေႃႈ ယူႇၶရဵၼ်းယၢမ်ႈပိုၼ်ၽၢဝ်ႇဝႆႉဝႃႈ တီႉၺွပ်းလႆႈၵူၼ်းသိုၵ်းမိူင်းၶႄႇသွင်ၵေႃႉ ဢၼ်ႁူမ်ႈတပ်ႉမိူင်းရတ်ႉသျႃးသေ ၸွႆႈတိုၵ်းသိုၵ်း တီႈၼႂ်းၼႃႈလိၼ်ၵုမ်းၵမ်မိူင်းယူႇၶရဵၼ်း။ ၵဵဝ်ႇလူၺ်ႈပၢင်တိုၵ်းရတ်ႉသျႃးယူႇၶရဵၼ်းသေ မိူင်းၶႄႇပိုၼ်ၽၢဝ်ႇပဵၼ်တၢင်းၵၢၼ်ဝႆႉဝႃႈ တိုဝ်းၵမ်မူႇဝႃႇတႃႉ ဢၼ်ယူႇၼႂ်းၵႄႈၵၢင်ၼႆသေတႃႉ မိူင်းၶႄႇဢဝ်လၢႆးၽွင်းတၢင် တၢင်းပၢႆးမၢၵ်ႈမီးသေ ၵမ်ႉၸွႆႈထႅမ်မိူင်းရတ်ႉသျႃးဝႆႉယူႇဝႃႈၼႆ။ ၵဵဝ်ႇလူၺ်ႈယူႇၶရဵၼ်းၵၢဝ်ႇၼႄ မိူင်းၶႄႇၵမ်ႉၸွႆႈၶိူင်ႈယိပ်းၵွင်ႈၵၢင်ႇပၼ်ရတ်ႉသျႃးၼႆသေ ၾၢႆႇတၢင်းမိူင်းၶႄႇတႄႉ ပႆႇတုမ်ႉတွပ်ႇလၢတ်ႈသင်ၶိုၼ်း။ လွင်ႈမိူင်းယူႇၶရဵၼ်းလၢတ်ႈဝႃႈ တီႉၺွပ်းလႆႈၵူၼ်းသိုၵ်းမိူင်းၶႄႇၼႆၼၼ်ႉတႄႉ ႁွင်ႈၵၢၼ်ၽွင်းလူင်ၾၢႆႇၼွၵ်ႈမိူင်းမိူင်းၶႄႇ တွပ်ႇလၢတ်ႈဝႆႉဝႃႈ မိူင်းၶႄႇတိုၼ်းတိုၵ်းသူၼ်းၵူၼ်းမိူင်းၶႄႇဝႆႉၸႅင်ႈလႅင်းဝႃႈ တေဢမ်ႇလႆႈၵဵဝ်ႇၶွင်ႈၸွမ်း ၼႂ်းပတိၶၢတ်ႈၵၢၼ်သိုၵ်းၼွၵ်ႈမိူင်းဝႃႈၼႆဝႆႉ။ ပေႃးၸႂ်ၵတ်းယဵၼ် လႅတ်ႇမႆႈတၢၼ်ႇၾႆးႁုမ်းၵေႃႈ ဢမ်ႇတွၼ်ႉလိူတ်ႇႁွၼ်ႉမႆႈ။ တႃႇႁႂ်ႈၵတ်းယဵၼ် လူဝ်ႇႁႂ်ႈပၢႆးယူႇလီၶႅမ်ႉ။ တႃႇပၢႆးယူႇလီၶႅမ်ႉ လူဝ်ႇမီးလုမ်းသႅၼ်ႈသႂ်။ ယႃႇၽဝ်ပႃႇထိူၼ်ႇ၊ ယႃႇယႃႉၵုၼ်ႇလွႆ၊ ယႃႇၶုတ်းႁိၼ်ၶုတ်းသၢႆးၼႂ်းၼမ်ႉဢွၵ်ႇၶၢႆ၊ ႁၵ်ႉသႃသိင်ႇဝႅတ်ႉလွမ်ႉလႄႈ လုမ်းသႅၼ်ႈသႂ်သေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ဢၼ်ၽူႈတႅမ်ႈလိၵ်ႈႁိူၼ်းၵႃယၢင်း ဢုပ်ႇလၢတ်ႈထတ်းသၢင်ဝႆႉလွင်ႈ ၸိုဝ်ႈဝႃႈ ၸုမ်းလုၵ်ႉၽိုၼ်ႉ ၽိူဝ်ႇတေသၢင်ႈႁႅင်းတိုၵ်း သမ်ႉၵုမ်ႇၽိုၵ်းပဵၼ်ၶုၼ်ငမ်းမိူင်း ၼႆၼၼ်ႉၶႃႈဢေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈ။ ၼႂ်းၵၢၼ်မိူင်းဝၼ်းမိူဝ်ႈလဵဝ် ၸွမ်းလူၺ်ႈႁဝ်းၶႃႈ ဢမ်ႇမီးသုၼ်ႇထၢင်ႇႁၢင်ႈႁၢႆးၶၢဝ်ႇ။ ထႅင်ႈလွင်ႈၼိုင်ႈသမ်ႉ ၸွမ်းၼင်ႇသိုဝ်ႇၶၢဝ်ႇၵမ်ႈၼမ်ၼမ် ဢမ်ႇၼပ်ႉယမ်ၽိင်ႈၽိုဝ်းၵမ်လႄႈ ၵူၼ်းမိူင်းၽႃးၵႃႇၼႆႉ တေလႆႈယုမ်ႇဢၼ်လႂ် တေလႆႈၵဵပ်းလႆႈပႅတ်ႈ ၶၢဝ်ႇငၢဝ်းပိူင်ပဵၼ်ဢၼ်လႂ် ပေႃးဢမ်ႇၶႂ်ႈၸၢင်ႈၸႅၵ်ႇလႆႈယဝ်ႉ။ မၢင်မဵဝ်းၼႆ ၸိူဝ်းတၢမ်တူဝ်ၸဝ်ႈတူၼ်ႈ ဢမ်ႇတၵ်ႉသဵင် တင်ႈၸႂ်ပွႆႇႁႂ်ႈၵူၼ်းၵၢင်မၼ်း လၢမ်းလိမ်းၼပ်ႉသၢင်ႈ ၸွႆႈထၢင်ႇၵႃႈပွင်ႇၵႃႈပဵၼ်ၵေႃႈမီးယဝ်ႉ။ ပိူင်လူင်တႄႉ ၸိူဝ်းၵူၼ်းႁၢႆးၶၢဝ်ႇတႅမ်ႈၶၢဝ်ႇ လူင်လိုမ်းၾိင်ႈတိုဝ်းၵမ်သေ တႅမ်ႈသူၼ်းယုင်ႈသေႃႇ လပ်းထိမ်ႇၸၼ်လၢၵ်ႈပိူင်ႁွႆႈၼၼ်ႉ ႁဵတ်းႁႂ်ႈတိူဝ်ႉသၢင်ႈတေႃႇၵူၼ်းမိူင်းၼမ်လိူဝ်တႄႉယဝ်ႉ။ ပၢႆသေလိူဝ် ၸုမ်းယိုတ်းမိူင်းၶႃႈငႅၼ်းတဵၵ်းတဵင် ၽၢႆႇလုၵ်ႉၽိုၼ်ႉၵေႃႈ ပၼ်တၢင်းမွင်းၽိတ်းၽူၼ်သေ မၢပ်ႇလႅၼ်ႁဵတ်းၵိၼ်ပႃး။ ၼႂ်းၵႄႈၼၼ်ႉ ၸိူဝ်းႁွင်ႈၵၢၼ်သိုဝ်ႇၶၢဝ်ႇသမ်ႉ ၸၼ်လၢၵ်ႈဢွၵ်ႇၶွပ်ႇ ပိူင်ပဵၼ်တႄႉမီးတႄႉထႅင်ႈပေႃးၼႆ ၵူၼ်းမိူင်းၼႆႉ ၼႃႇလိူဝ်ၵူၼ်းတူၵ်းၸၢၼ်း ၺႃးၵၢၼ်ပုင်ႇထႅင်ႈႁေယဝ်ႉယူႇ။ မိူဝ်ႈဝႃးဝၼ်းထီႉ 18 ၸုမ်းသိုၵ်းယိုတ်းမိူင်း ပွႆႇၵူၼ်းၶဝ်ၶဝ်ႈၵႂႃႇၵုမ်းၶိုၼ်းဝဵင်းလႃႈသဵဝ်ႈ။ တၢမ်တူဝ်သိုၵ်းၵူဝ်းၵၢင်ႉၶဝ် ဢဝ်ပၼ်ႁူမ်ႇလူမ်ႈသေ တူဝ်တႅၼ်းမိူင်းၶႄႇၵေႃႈ လုၵ်ႉတၢင်းမူႇၸေႊမိူင်းမၢဝ်းသေ ၶဝ်ႈမႃးႁဵတ်းပၼ်ၽွင်းၶဵဝ်ၼင်ႈၵၢင်ၼႆ ငိၼ်းၵၼ်ႁၼ်ၵၼ်ၼႂ်းၼႃႈလိၵ်ႈသုၼ်ႇတူဝ်ယူႇ။ ၵူၺ်းၵႃႈ စကစ ဝႃႈ ၸုမ်းၵူဝ်းၵၢင်ႉဝႃႈ ပႃးၸဵမ်လူင်ပွင်ၸိုင်ႈမိူင်းၶႄႇဝႃႈ ဢမ်ႇမီးၽႂ်လႂ်ႁဵတ်းၶၢဝ်ႇပိုၼ်ဢွၵ်ႇပဵၼ်တၢင်းၵၢၼ်။ ၸုမ်းသိုဝ်ႇၶၢဝ်ႇၸၢဝ်းၶိူဝ်းၼႂ်းပိုၼ်ႉတီႈ ၸိူဝ်းၵႆႉယွၵ်ႇမွၼ်ႇသူၼ်းသဝ်ၼၼ်ႉၵေႃႈ ဢမ်ႇႁၼ်ထတ်းႁၼ်ထွင် ႁဵတ်းၶၢဝ်ႇႁဵတ်းငၢဝ်းတႄႉတႄႉတိူဝ်ႉတိူဝ်ႉ မိူၼ်ဢမ်ႇၸၢင်ႈဢႃႈပၢၵ်ႇဢွၵ်ႇသဵင်ၸွမ်း ယွၼ်ႉလွမ်ဢၢမ်းၼမ်ႉမိုဝ်းၸုမ်းၶဝ်ႈၵၢင်မၼ်း ႁႅင်းႁၢဝ်ႈၼႃႇၼၼ်ႉၵေႃႈမီးမီးယဝ်ႉ။ တီႈတႄႉမႃး ပိူင်ပဵၼ်ဢၼ်ၼႆႉ ဢမ်ႇၸႂ်ႈလၢႆးသိုဝ်ႈယူဝ်း ဢမ်ႇၸႂ်ႈလၢႆးၽူႈမီးသရေႇၼႃႈတႃၶဝ် ၶဝ်ႈဢွၵ်ႇသိုဝ်ႇသၢၼ်ၵၼ် ၵွႆးပဵၼ်လၢႆးႁဵတ်း ဢၼ်ဢမ်ႇၼပ်ႉသွၼ်ႇတေႃႇၵူၼ်းမိူင်းပိုၼ်ႉတီႈ ဢၼ်လူလၢႆဝႆႉမဝ်တေႃႇ ပေႃႈမႄႈၵူၼ်းမိူင်း ဢၼ်ပဵၼ်ၸဝ်ႈၶွင်ဝၢၼ်ႈမိူင်းတိူင်းၵႃးၼၼ်ႉလူး။ ဢၼ်ၼႆႉ တၢမ်တူဝ်ၸုမ်းသိုၵ်းယိုတ်းမိူင်းၵေႃႈ ၼႃႈၼႃတႃၵႅဝ်းသေ ၵူမ်ႈႁူဝ်ႁပ်ႉ NUG ၸုမ်းယိုၼ်ပဵၼ်လူင်ပွင်ၸိုင်ႈၶွတ်ႇလိူတ်ႈလႄႈ PDF ၸုမ်းမႅၵ်ႇၵွင်ႈၵႅတ်ႇၶေၵူၼ်းမိူင်းၸိူဝ်းၼႆႉၵေႃႈ လႅပ်ႈဢမ်ႇတိူဝ်ႉၸႂ်ၶဝ်သေ ဢႃႈပၢၵ်ႇငႃႈၵၢင်းတူၺ်းပဝ်ႇတူၺ်းလၢႆယူႇၵူၺ်း။ ဢၼ်ၼႆႉပဵၼ်ၵၢၼ်လူလၢႆတေႃႇဢႃႇၼႃႇပၢၼ်ပွင်ၸိုင်ႈမိူင်းဢိူဝ်ႈၼႆ လႅပ်ႈဢမ်ႇႁတ်းတၵ်ႉႁတ်းတူဝ်။ ၸုမ်းၵူဝ်းၵၢင်ႉဢၼ်ၺႃးႁေႃႈဢွၵ်ႇၼၼ်ႉၵေႃႈ ဢမ်ႇဢီႈဢမ်ႇဢေႃသင်တီႈၵူၼ်းမိူင်း။ ၸုမ်းၸၢဝ်းတႆးမႅၵ်ႇၵွင်ႈလုၵ်ႉၽိုၼ်ႉ ဢၼ်ဢၢၼ်းၵႅတ်ႇၶေႁႄႉၵင်ႈပုၼ်ႈၵူၼ်းမိူင်းၼၼ်ႉၵေႃႈ ဢမ်ႇၸၢင်ႈၵွပ်ႇၵူႈၸွႆႈထႅမ်သင်တႄႉတႄႉဝႃႈဝႃႈ။ ၵူၼ်းမိူင်းဢၼ်လႆႈပွႆႇၽႃႈႁိူၼ်းယေး ဢသၢၵ်ႈသၢႆၸႂ်တူဝ်ၶိင်း ယွၼ်ႉပၢင်တိုၵ်းသိုၵ်းသိူဝ်ၼၼ်ႉ ထႃႈဝႃႈဢမ်ႇမီးလွင်ႈႁပ်ႉမဝ် ဢဝ်ပုၼ်ႈၽွၼ်းသင်ပႄႇ ၸၢင်ႈလူဝ်ႇလႆႈၸွႆႈထႅမ်ၵႅမ်ႁႅမ်းၸွမ်းသင်ယဝ်ႉၼႆ တၵ်းပဵၼ်ၸဵပ်းယဵၼ်းၸပ်းၸႂ်ဝႆႉယဝ်ႉ။ တႅၼ်းတီႈလိူင်ႈလႃႈသဵဝ်ႈၼႆႉ သမ်ႉဢွၼ်ဢဝ် လိူင်ႈႁူဝ်ၼႃႈဢေႇသီႇယၼ်ႇ ႁပ်ႉဢုပ်ႇတေႃႇမဢလႃႉလႄႈ မၢၼ်ႈငိုၵ်းတၼ်းၼၼ်ႉ မႃးႁဵတ်းပဵၼ်ၵၢၼ်ယႃၸႂ်ယွၵ်ႇၸႂ်တေႃႇၵူၼ်းမိူင်းၼႆ တေဢွၼ်ၽၢင်ႉၺႃးၵၼ်ယူႇ။ လွင်ႈၼႆႉ လုၵ်ႉတီႈၽႅၼ်ၵၢၼ်ထၵ်ႉသိၼ် ဢူႈပႄးထွင်းတၢၼ်းၶဝ် ပၼ်ငိူၼ်ႈသိူဝ်ႇတၢင်းသေ ၸင်ႇပဵၼ်မႃးၵူၺ်းလႄႈ ၶိုၵ်ႉၼႃႇၵေႃႈ ဢမ်ႇလိူဝ်လႆႈလၢႆးၵၢၼ် ဢၼ်ဝႃႈ ၵူႈပႃႈၽၢႆႇလီလႆႈၶဝ်ႈပႃးဢုပ်ႇဢူဝ်းၵၼ် ၵႄႈၶႆၵၢၼ်မိူင်းၼၼ်ႉသေ ပေႃးဝႃႈပဵၼ်ၵၢၼ်ဝႆႉၼၵ်းပၵ်းၸႂ်တီႈ စကစ ပဵၼ်ယႂ်ႇဢိူဝ်ႈၼႆ ယင်းတေဢမ်ႇၽိတ်းၵွၼ်ႇ။ လွင်ႈဝႃႈဢၼ်ဝႃႈ ၸွမ်ၽွင်းလူင်မိူင်းမလေးသျႃး ယူႇတီႈႁူဝ်ၼႃႈဢေႇသီႇယၼ်ႇ ယွမ်းႁူပ်ႉဢုပ်ႇတေႃႇ ၸွမ်ၽွင်းလူင် NUG ၼႆၵေႃႈ ဢမ်ႇၸႂ်ႈၵၢၼ်လၢၵ်ႇလၢႆးသင်တႄႉတႄႉသေ မိူဝ်ႈဢိၼ်ႇတူဝ်ႇၼီးသျႃး ပဵၼ်ႁူဝ်ၼႃႈၼၼ်ႉၵေႃႈ ဢမ်ႇၵႃး NUG ပႃးၸဵမ် ၽူႈဢွၼ်ႁူဝ်ၸုမ်းယိပ်းၵွင်ႈၵၢင်ႇ ၸုမ်းပႃႇတီႇၵၢၼ်မိူင်း ၸုမ်းတူင်ႇဝူင်းၵူၼ်း တေႃႇထိုင်ၸုမ်းတူင်ႉၼိုင် လိူင်ႈရူဝ်ႇႁိင်းၵျႃးၸိူဝ်းၼႆႉ ႁွင်ႉဢုပ်ႇၵုမ်ၵၼ်လၢႆလၢႆသိပ်းပွၵ်ႈၵွၼ်ႇ။ ယၢမ်းၼၼ်ႉ စကစ ၵေႃႈ ဢမ်ႇယွမ်းယိုၼ်ႈပိုၼ်ၽၢဝ်ႇ၊ NUG ၵေႃႈ ဢမ်ႇယွမ်းယိုၼ်ႈဢွၵ်ႇၶၢဝ်ႇၼႆ ယၢမ်ႈပၢႆးၼႄၵၼ်မႃးယူႇ။ မိူဝ်ႈလဵဝ် မႃးႁိုၵ်ႉသႂ်ႇၵၼ်တင်းပိူင်ပဵၼ်တီႈလႃႈသဵဝ်ႈၼႆႉၸင်ႇ ၼႅတ်ႈႁဵတ်းၶၢဝ်ႇယႂ်ႇငၢဝ်းလူင် ၽၢဝ်ႇသူင်ႇၵၼ်ၼႆႉ လပ်ႉလင်ၶၢဝ်ႇငၢဝ်းၼၼ်ႉ မီးၶေႃႈဢဵၼ်းဢၢၼ်းသေဢၼ်ဢၼ်ႁိုဝ်ၼႆ တႃႇလီငမ်းငဝ်းဝႆႉယဝ်ႉ။ ၼႂ်းဝၼ်းမိူဝ်ႈဝႃးၼႆႉၵွႆးၼင်ႇၵဝ်ႇ ၽူႈသိုဝ်ႇၶၢဝ်ႇဢၼ်ယၢမ်ႈႁဵတ်းၵၢၼ်မႃးတီႈ RFA ပီယၢဝ်းၶၢဝ်းႁိုင်သေ လပ်းႁူလပ်းတႃၵမ်ႉယၼ်ႁၼ်လီတေႃႇ NUG ၼၼ်ႉ တႅမ်ႈဢွၵ်ႇမႃးဝႃႈ တေမီးမႃးလူင်ပွင်ၸိုင်ႈၾႅတ်ႇတရႄႇ ၶၢဝ်းပိၼ်ႇပႅင်လႅၵ်ႈလၢႆႈယဝ်ႉၼႆလႄႈ ႁဵတ်းႁႂ်ႈၵူၼ်းမိူင်းၸိူဝ်းမုင်ႈမွင်း ၶႂ်ႈႁႂ်ႈဝၢၼ်ႈမိူင်းၸဵဝ်းၵတ်းယဵၼ်ၼၼ်ႉ လွမ်ၸူမ်းၸႂ်လူင်ၵႂႃႇၽွင်ႈယဝ်ႉ။ ၸွမ်းလူၺ်ႈမၼ်းပဵၼ်သႄႇလီႇၵေႃႉၼိုင်ႈ ဢၼ်မီးၾေႃႇလူဝ်ႇဝႃႇ 280,000 လိူဝ်လႄႈ လႆႈဝႃႈလိၵ်ႈမၼ်းၼၼ်ႉ ယွၼ်ႈထိုင်ၵႆဝႆႉတၢၼ်ႇတၢၼ်ႇယဝ်ႉ။ ၵူၺ်းၵႃႈ ၸွင်ႇၸႂ်ႈဢၼ်လီလႆႈၸႂ်ယႂ်ႇၸႂ်ၵႂ်ႈၸွမ်းတႄႉႁႃႉၼႆ ပေႃးထတ်းၸွမ်းလိုၵ်ႉၼႂ်း တေလႆႈႁၼ်ဝႃႈ ၽၢမ်းၵၼ်မၢပ်ႇၵၼ်ၵူၺ်းၼႆယူႇယဝ်ႉ။ ႁူမ်ႈဝႃႈ ၸွမ်ၸိုင်ႈတူႇဝႃႇလသီႇလႃႉ လၢတ်ႈဢွၵ်ႇၵေႃႈလၢႆးလႃႈ ၼႃႈၼႅၼ်ႈမၼ်း ၸုမ်းလူင်ပွင်ၸိုင်ႈၶဝ် ယင်းပႆႇၸၢင်ႈတုမ်ႁူဝ်တေႃႇၼႃႈၵၼ်လႆႈသေပွၵ်ႈၵွၼ်ႇ။ ၵမ်းၼိုင်ႈ မၢင်းဝိင်းၶၢႆႇတၢၼ်းဝႃႈ တေၶိုၼ်ႈသိမ်းယၢၼ်ႇၵုင်ႇ၊ ၵမ်းၼိုင်ႈ ၶုၼ်ၽွင်းလူင်ယီႇမုၼ်ႇဝႃႈ တေပိုၼ်သိုၵ်း လူမ်ႇတိုၵ်းၸွတ်ႇတူဝ်ႈမိူင်းၼႆ ငိၼ်းထိုင်ၵၼ်မႃး ဢမ်ႇၵႃးလၢႆပွၵ်ႈယဝ်ႉ။ ပိူင်ပဵၼ်တႄႉၼႆႉ ယဝ်ႉယႃႇသဵင်ငိုၼ်းၸွမ်း ၵၢၼ်လုမ်းလူင်ပွင်ၸိုင်ႈယၢၼ်မိူင်းၶဝ်ၼၼ်ႉၵူၺ်း။ ၽိူဝ်ႇတေၸႂ်ႉတႃႇၵၢၼ်တိုၵ်း ၵွႆးၵုမ်ႇသဵင်ႈၸွမ်း ငိုၼ်းလိူၼ်လႄႈ ၸရိတ်ႈၸႂ်ႉၸၢႆႇ ၸုမ်းလူင်ပွင်ၸိုင်ႈၶဝ် ဢၼ်ႁွင်ႈၵၢၼ်ၶုၼ်ၽွင်းလူင်မၼ်း ၼမ်လိူဝ်လူင်ပွင်ၸိုင်ႈမိူင်းပိူၼ်ႈ ၸိူဝ်းပွင်မိူင်းပဵၼ်တၢင်းၵၢၼ်ယူႇၼၼ်ႉ ဢမ်ႇၸႂ်ႈႁိုဝ်။ တီႈတႄႉမႃး တၢင်းမုင်ႈမွင်း တႃႇတေၶွတ်ႇၽွတ်ႈလူင်ပွင်ၸိုင်ႈ ၾႅတ်ႇတရႄႇ ၶၢဝ်းပိၼ်ႇပႅင်လႅၵ်ႈလၢႆႈၼႆႉ ၵၼ်ႉၵူၵ်ႉဢုပ်ႇၵၼ်မႃး ၸဵမ်ပီၵၢႆပီဢွၼ်ပုၼ်ႉယဝ်ႉ။ ၼႂ်းပၢင်ၵုမ် AFTRA The Article of Federal Transitional Arrangement ပၵ်းပိူင်ၵဵဝ်ႇၵပ်းၶၵ်ႉၵၢၼ်လႅၵ်ႈလၢႆႈၸူးၾႅတ်ႇတရႄႇ ဢၼ်ႁဵတ်းယဝ်ႉမႃး ၼႂ်းပီ 2024 လိူၼ်ၼူဝ်ႇဝႅမ်ႇပႃႇ 18 တေႃႇထိုင် 22 ၼၼ်ႉ တူၵ်းလူင်းလႆႈၸႂ်ဝႆႉ ၼိူဝ်ၶွၼ်ႇသႅပ်ႉလႄႈ ပရိၼ်ႇသိပႄႇယဝ်ႉသေတႃႉ တႃႇတေသိုပ်ႇၽေႃႇသၢင်ႈပဵၼ်တူဝ်ပဵၼ်ႁၢင်ႈၼၼ်ႉသမ်ႉ တမ်ႉပႆႇၸၢင်ႈ။ ဢၼ်ၼႆႉၼႆႉ ပဵၼ်ၶၵ်ႉၵၢၼ် ၶဵၼ်တႅမ်ႈပိူင်ငဝ်ႈပိုင်းမိူင်းႁဝ်းလႅၵ်ႈလၢႆႈ ဢၼ်ပႃးဝႆႉၼႂ်း Federal Democracy Charter ပွင်ႇ 1 ၵၼ် 3 ၶွင် NUCC ၼၼ်ႉၵူၺ်း။ ဢမ်ႇၸႂ်ႈၵၢၼ်လၢၵ်ႇလၢႆးမႂ်ႇသႂ်သင်သေ တေႃႈဝႃႈ ၶဵၼ်တႅမ်ႈယဝ်ႉ ပၵ်းပိူင်မၼ်းၵွၼ်ႇလႃႈ တႃႇတေပိုတ်ႇတီႈပွင်ႇထွႆႈၵႂၢမ်းၵူၺ်း ယင်းတေဢမ်ႇတူၵ်းလူင်းၵၼ်လႆႈငၢႆႈငၢႆႈ။ မိူၼ်ၸိူင်ႉၶေႃႈၵႂၢမ်းဢၼ်ဝႃႈ လွင်ႈတေၵိူတ်ႇမီးၸႄႈမိူင်းမႂ်ႇၼၼ်ႉၵူၺ်း ထဵင်ၵၼ်မေႃးၵၼ် ပေႃးဢမ်ႇၶႂ်ႈမီးတီႈသုတ်းယဝ်ႉ။ ဝၢႆးၼၼ်ႉ တေလႆႈၶဝ်ႈဢုပ်ႇၶဝ်ႈၵိုင်ၵၼ် ၼႂ်းပၢင်တုမ်လူင်ၵူၼ်းမိူင်းၵွၼ်ႇ ၸင်ႇၸၢင်ႈပိၼ်ႇပဵၼ်ၸုမ်းလူင်ပွင်ၸိုင်ႈၶၢဝ်းလႅၵ်ႈလၢႆႈ။ တီႈၼႆႈ ပေႃးထူပ်းတၢင်းယၢပ်ႇ ၵဵဝ်ႇလူၺ်ႈၶၢဝ်းပိၼ်ႇပႅင်လႅၵ်ႈလၢႆႈ transitional period ၼႆႉ တႄႇမိူဝ်ႈလႂ်တေႃႇထိုင်လႂ်ၼၼ်ႉယူႇယဝ်ႉ။ တေႃႈၼႆႉ ပႆႇၼပ်ႉပႃးဝႃႈ ၸွင်ႇၽႂ်ၸုမ်းလႂ်တေၶဝ်ႈပႃးၵူၺ်းၵူၺ်းၼႆၵွၼ်ႇ။ ၼႂ်းၶၵ်ႉၵၢၼ်ဢုပ်ႇၵုမ်လွင်ႈၶဵၼ်တႅမ်ႈမၼ်းၼႆႉ AA ရၶႅင်ႇ၊ KIA ၶၢင် ၸႃႉဢၼ်ပေႉသိုၵ်းယူႇ ဢမ်ႇပႃးၸွမ်း၊ UWSA လႄႈ ၸုမ်းဢူၺ်းလီမၼ်းၵမ်ႈၽွင်ႈ ဢမ်ႇပႃးၸွမ်း၊ PRCF လႄႈ ၸုမ်းၵၢၼ်မိူင်းၸိူဝ်းၼႆႉ ဢမ်ႇပႃးၸွမ်း။ ႁူမ်ႈဝႃႈပဵၼ်ၽႅၼ်ၵၢၼ်တေမႄးၽွတ်ႈၸုမ်းလူင်ပွင်ၸိုင်ႈမႂ်ႇ တႃႇတေတႅၼ်းတီႈ NUG ၼႆသေတႃႉ ၸိူဝ်းၸုမ်းလုၵ်ႉၽိုၼ်ႉလႄႈ ၸိူဝ်းၸုမ်းၶတ်းၶၢၼ်ႉ ဢမ်ႇၶဝ်ႈၽွမ်ႉႁူမ်ႈၸွမ်းၼႆႉ ယွၼ်ႉပိူဝ်ႈသင်ၼႆ ၸွင်ႇဢမ်ႇလီၼပ်ႉသၢင်ႈထတ်းသၢင်ၵၼ်ႁိုဝ်။ ၽိူဝ်ႇတေထတ်းၼႄၵၼ် သမ်ႉၶိုၼ်းပၼ်တၢင်းမွင်းၽိတ်းၽူၼ်ယူႇတိၵ်းတိၵ်းၼႆ ၸွင်ႇၸႂ်ႈလွင်ႈပဵၼ်ထမ်းယဝ်ႉႁိုဝ်။ ၵွပ်ႈၼႆ ငဝ်းလၢႆးၵၢၼ်မိူင်းမိူဝ်ႈလဵဝ်လႄႈ သၢႆငၢႆၵၢၼ်မိူင်းမိူဝ်းၼႃႈၼႆႉ တူၺ်းဢဝ်ၸုမ်းၵၢၼ်မိူင်းၶဝ်ၶႂ်ႈပဵၼ်လႄႈ ထွမ်ႇငိၼ်းၸွမ်းၽူႈသိုဝ်ႇၶၢဝ်ႇလိုမ်းသိၼ်ၶဝ် ၽၢဝ်ႇသူၼ်းၵူၺ်းတႄႉ ၵႆႉလႄႇဢွၼ်ဢဝ်ၵူၼ်းမိူင်းၽႃးၵႃႇ ၵွင်မဝ်းႁိူဝ်ႉဢူၼ်ႈ ႁၢမ်းၵၢၼ်ၸွမ်းတႄႉယူႇ ဢၼ်ဝႃႈၼၼ်ႉ ဢမ်ႇလီလူင်လိုမ်းၵၼ်ၶႃႈသေ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်း Facebook Page Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် copyright သေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၸွမ်ၸိုင်ႈယူႇၶရဵၼ်း လၢတ်ႈဝႃႈ မိူင်းၶႄႇ ၵမ်ႉၸွႆႈၶိူင်ႈၵွင်ႈၵၢင်ႇပၼ်မိူင်းရတ်ႉသျႃး။ သိုၵ်းၵူဝ်းၵၢင်ႉ ၵႂႃႇႁပ်ႉၵူၼ်းၼင်ႈလုမ်း တီႈဝဵင်းမိူင်းယႆ မႃးလႃႈသဵဝ်ႈ။ မၢၵ်ႇတႅၵ်ႇတီႈႁူင်းပလိၵ်ႈ ၼႂ်းတိူင်းယၢင်ႇၵုင်ႇ ပလိၵ်ႈသိုၵ်းမၢၼ်ႈမၢတ်ႇၸဵပ်း။ ႁူဝ်ပဝ်ႈဢႃႇသီႇယၢၼ်ႇ တင်းၸွမ်ၽွင်းလူင် NUG ဢုပ်ႇဢူဝ်းၵၼ် ၵဵဝ်ႇလူၺ်ႈၵၢၼ်မိူင်းမိူင်းမၢၼ်ႈ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ comment message ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။